မေႃမႃးသွၼ်လွၵ်းလၢႆးဢဝ်ပၼ်းၶျီးသႂ်ႇၾဵတ်ႉပုၵ်ႉၼႆႉၶႃႈၼေႃႈ၊ တင်ႈၶႃႈပၼ်းၶျီးႁဝ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၵႂႃႇတီႈတႅတ်ႉပွတ်ႉၶႃႈၼႃႇ၊ တူၺ်းတႅတ်ႉပွတ်ႉၶႃႈ တီႈၶႃႈဝူင်းၵူမ်သီလႅင်ၼၼ်ႉၶႃႈၼႃႇ။ ယဝ်ႉၵေႃႈ တေမႃးၼႃႈၼႆႉၶႃႈ ၵၢၼ်သၢင်ႈလၢႆးလႆႈ ၵူတ်းၶဝ်ႈၵႂႃႇတီႈၼႆႈၶႃႈ။ ပေႃးႁဝ်းသႃမၢတ်ႈႁႃလၢႆးလႆႈၸွမ်းလၢဝ်လႆႈယဝ်ႉ မၼ်းတေၶိုၼ်ႈမႃးပၼ်ၸိူင်ႉၼႆၶႃႈၼႃႇ။ ၵူတ်းတီႈၶำဝႃႈ တင်ႈၶႃႈၶႃႈ။ ပေႃးမႃးၼႃႈၼႆႉ ၵူတ်းတီႈၶำဝႃႈ เริ่มต้น ၶႃႈ။ ယဝ်ႉၵေႃႈ တေပေႃႇမႃးၼႃႈၼႆႉၶႃႈ၊ သႂ်ႇၸိုဝ်ႈ သႂ်ႇၼၢမ်းသၵုၼ်း သႂ်ႇဝၼ်းလိူၼ်ပီၵိူတ်ႇ လႄႈၵေႃႈ လိူၵ်ႈပဵၼ်ประเทศไทยၶႃႈၼႃႇ။ ပေႃးသႂ်ႇယဝ်ႉၵေႃႈ ၵူတ်းတူဝ်သီသွမ်ႇ ถัดไป ၼႆႉၶႃႈ။ ယဝ်ႉၵေႃႈ တေပေႃႇမႃးၼႃႈ ဢေႃႈၶႃႈ ပေႃႇမႃးၼႃႈၼႆႉယဝ်ႉၵေႃႈ လိူၵ်ႈပဵၼ်တိၵ်ႉတီႈဢၼ်ၶႃႈဝူင်းၵူမ်သီလႅင်ၼႃႇၶႃႈ။ ယဝ်ႉၵေႃႈ မႃးတိၵ်ႉတီႈ บุคคลทั่วไป ဢၼ်တၢင်းၼိူဝ်သုတ်းၼႆႉၶႃႈၼႃႇ။ ယဝ်ႉၵေႃႈ ပေႃးပဵၼ်ၼႆယဝ်ႉၵေႃႈ ၵူတ်းသီၼမ်ႉငိုၼ်း တူဝ်ถัดไปၶႃႈ။ ပေႃးယဝ်ႉၵေႃႈ တေပေႃႇမႃးၼႃႈၼႆႉ တေႁႂ်ႈႁဝ်းသႂ်ႇတီႈယူႇၼႆႉၶႃႈၼေႃႈ။ ၸိုဝ်ႈႁဝ်းတႄႉ မၼ်းတေမီးဢဝ် ဢၼ်ႁဝ်းသႂ်ႇမိူဝ်ႈၵႆႈၶႃႈၼႃႇ။ တေႁႂ်ႈႁဝ်းသႂ်ႇတီႈယူႇႁဝ်းၶႃႈ ပဵၼ်ၽႃႇသႃႇဢင်းၵိတ်ႉၶႃႈၼႃႇ။ ဢၼ်ၼႆႉၶႃႈ သႂ်ႇတီႈယူႇ သႂ်ႇမိူင်း သႂ်ႇဢမ်းၽိူဝ်း သႂ်ႇจังหวัด ယဝ်ႉၵေႃႈ သႂ်ႇรหัสไปรษณีย์ သႂ်ႇเบอร์โทร သႂ်ႇဢီးမေးလ်ၶႃႈ။ ၵေႃႈ မၢႆလဵၵ်ႈၽူႈเสียภาษีၼႆႉၶႃႈၼေႃႈ။ သင်မူတ်းတႄႉ တေဢဝ်မၢႆလဵၵ်ႈဝတ်ႉသီၶျူမ်းၽူး သင်မူတ်းသႂ်ႇၶႃႈၼႃႇ ပဵၼ်မၢႆလဵၵ်ႈ 13 လၵ်းၶႃႈ။ ပေႃးယဝ်ႉၵေႃႈ ၵူတ်းတိၵ်ႉထုၵ်ႇၶႃႈၼႃႇ။ ပေႃးယဝ်ႉၵေႃႈ ၵူတ်းတူဝ်သီၾႃႉၾႃႉၼႆႉၶႃႈ။ ယဝ်ႉၵေႃႈ ပေႃးမႃးၼႃႈၼႆႉ ၵူတ်းဢၼ်တၢင်းၼိူဝ်သုတ်းၼႆႉၶႃႈၼႃႇ ลิงก์บัญชีธนาคารด้วยตนเอง ဢၼ်ဝႃႈၼႆႉၶႃႈၼႃႇ။ ဢေႃႈၶႃႈ ပေႃးယဝ်ႉၵေႃႈ မႃးၼႃႈၼႆႉၵေႃႈ လႆႈသႂ်ႇၸိုဝ်ႈႁဝ်းၼႂ်းပၼ်းၶျီးႁဝ်းၶႃႈၼႃႇ။ ယဝ်ႉၵေႃႈ မၢႆလဵၵ်ႈบัญชีၶႃႈ။ ယဝ်ႉ สวิตช์โค้ดบัญชีธนาคารၼႆႉၶႃႈ။ ယဝ်ႉၵေႃႈ ၵူတ်းลิงก์วิธีการรับเงินၼႆႉၶႃႈၼႃႇ။ ဢၼ်ၼႆႉၵေႃႈ တေယဝ်ႉၵႂႃႇယဝ်ႉ ၶၼ်ႈတွၼ်ႈၼိုင်ႈ 50% ၼႆႉၶႃႈၼေႃႈ။ ဢမ်ႇပႆႇယဝ်ႉလီၶႃႈၼႃႇ ၵိုတ်းထႅင်ႈၶိုင်ႈ တႃႇတေႁဵတ်းၼႆႉ သင်မူတ်းတေမႃးႁဵတ်းထႅင်ႈ တွၼ်ႈၼိုင်ႈပၼ်ဢဝ်ၶႃႈၼေႃႈ။ မၼ်းယၢဝ်းၼႃႇဢလႃးလႄႈ သင်မူတ်းပဵၼ်လႆႈယဝ်ႉၼႆႉၶႃႈ။ ဝႃႈသင်မူတ်းႁဵတ်းဢဝ် မၼ်းမီးတီႈၽိတ်းတီႈပိူင်ႈၸိူင်ႉႁိုဝ်ၵေႃႈ လၢတ်ႈသင်မူတ်း ပၼ်တၢင်းႁၼ်သင်မူတ်းလႄႈ တၢင်းႁူႉတၢင်းႁၼ်သင်မူတ်းလႄႈၶႃႈၼႃႇ။ သင်မူတ်းတေလႆႈပပ်ႉပုင်ၵႄႈၶႆၶႃႈ။